မႂ်ႇသုင်ၶႃႈ မိူဝ်ႈၼႆႉထိုင်မႃး တွၼ်ႈသွၼ်လိၵ်ႈတႆး ၸဵဝ်းမေႃဝႆး 66 ၶႃႈၼေႃႈ။ တူဝ်ၽႅတ်ႈသဵင် ၶ တ ၽႅတ်ႈ ၼႆႉၶႃႈ။ ၽႅဝ်မႃး တူဝ်ၽႅတ်ႈသဵင် ၶ တ ၽႅတ်ႈ ၶႃႈ ၵမ်းၼႆႉၼေႃႈ။ ၼႂ်း တ ၽႅတ်ႈ ၼႆႉၵေႃႈ မီး 10 တူဝ် မီး 10 ပုၵ်ႈမိူၼ်ၵၼ်ၶႃႈ။ တ ၽႅတ်ႈ ၵေႃႈ မီး 10 ပုၵ်ႈ မိူၼ် ပ ၽႅတ်ႈ ဢႃႈ ၵူၼ်းမႃးၼၼ်ႉ။ ပေႃး တ ၽႅတ်ႈ ၼႆႉ 10 ပုၵ်ႈယဝ်ႉၵေႃႈ ၶိုၼ်ႈမႃး ၵ ၽႅတ်ႈ 10 ပုၵ်ႈယဝ်ႉၵေႃႈ ယဝ်ႉၼၼ်ႉၶႃႈၼႃႈ။ တီႈၼႆႈၵေႃႈ တေပဵၼ် ၵ တ ၽႅတ်ႈ လၢႆလၢႆၶႃႈၼေႃႈ။ ၵ တ ၽႅတ်ႈ ၼႆႉ သဵင်မၼ်းဢွၵ်ႇၸိူင်ႉႁိုဝ်ၼႆႉ ႁဝ်းမႃးဝႃႈတူၺ်းၸွမ်းၵၼ်ၶႃႈ။ ၵ တ ၽႅတ်ႈ ၵတ်၊ ၵ တ ၽႅတ်ႈ ယၵ်း ၵၼ်ႇ၊ ၵ တ ၽႅတ်ႈ ယၵ်းၸမ်ႈ ၵတ်ႈ၊ ၵ တ ၽႅတ်ႈ ၸမ်ႈၼႃႈ ၵတ်း၊ ၵ တ ၽႅတ်ႈ ၸမ်ႈတႂ်ႈ ၵတ်ႉ၊ ၵ တ ၽႅတ်ႈ ယၵ်းၶိုၼ်ႈ ၵတ်ႊ။ ၵတ် ၵတ်ႇ ၵတ်ႈ ၵတ်း ၵတ်ႉ ၵတ်ႊ။ ၶ တ ၽႅတ်ႈ ၶတ်၊ ၶ တ ၽႅတ်ႈ ယၵ်း ၶတ်ႇ၊ ၶ တ ၽႅတ်ႈ ယၵ်းၸမ်ႈ ၶတ်ႈ၊ ၶ တ ၽႅတ်ႈ ၸမ်ႈၼႃႈ ၶတ်း၊ ၶ တ ၽႅတ်ႈ ၸမ်ႈတႂ်ႈ ၶတ်ႉ၊ ၶ တ ၽႅတ်ႈ ယၵ်းၶိုၼ်ႈ ၶတ်ႊ။ ၶတ် ၶတ်ႇ ၶတ်ႈ ၶတ်း ၶတ်ႉ ၶတ်ႊ။ င တ ၽႅတ်ႈ ငတ်၊ င တ ၽႅတ်ႈ ယၵ်း ငတ်ႇ၊ င တ ၽႅတ်ႈ ယၵ်းၸမ်ႈ ငတ်ႈ၊ င တ ၽႅတ်ႈ ၸမ်ႈၼႃႈ ငတ်း၊ င တ ၽႅတ်ႈ ၸမ်ႈတႂ်ႈ ငတ်ႉ၊ င တ ၽႅတ်ႈ ယၵ်းၶိုၼ်ႈ ငတ်ႊ။ ငတ် ငတ်ႇ ငတ်ႈ ငတ်း ငတ်ႉ ငတ်ႊ။ ၸ တ ၽႅတ်ႈ ၸတ်၊ ၸ တ ၽႅတ်ႈ ယၵ်း ၸတ်ႇ၊ ၸ တ ၽႅတ်ႈ ယၵ်းၸမ်ႈ ၸတ်ႈ၊ ၸ တ ၽႅတ်ႈ ၸမ်ႈၼႃႈ ၸတ်း၊ ၸ တ ၽႅတ်ႈ ၸမ်ႈတႂ်ႈ ၸတ်ႉ၊ ၸ တ ၽႅတ်ႈ ယၵ်းၶိုၼ်ႈ ၸတ်ႊ။ ၸတ် ၸတ်ႇ ၸတ်ႈ ၸတ်း ၸတ်ႉ ၸတ်ႊ။ ပေႃးယဝ်ႉ ၶၢမ်ႈ သ တ ၽႅတ်ႈ သတ် ၼႆႉ ဝႃႈလူင်းၵႂႃႇၶႃႈၼေႃႈ၊ ဝႃႈလူင်းၵႂႃႇ ထႅင်ႈ ဢ ၼႆႉၼႃႇ။ ၶႃႈတေမႃးဝႃႈၼႂ်းတူဝ် ဢ။ ဢ တ ၽႅတ်ႈ ဢတ်၊ ဢ တ ၽႅတ်ႈ ယၵ်း ဢတ်ႇ၊ ဢ တ ၽႅတ်ႈ ယၵ်းၸမ်ႈ ဢတ်ႈ၊ ဢ တ ၽႅတ်ႈ ၸမ်ႈၼႃႈ ဢတ်း၊ ဢ တ ၽႅတ်ႈ ၸမ်ႈတႂ်ႈ ဢတ်ႉ၊ ဢ တ ၽႅတ်ႈ ယၵ်းၶိုၼ်ႈ ဢတ်ႊ။ ဢတ် ဢတ်ႇ ဢတ်ႈ ဢတ်း ဢတ်ႉ ဢတ်ႊ ၼႆၶႃႈၼေႃႈ။ ဢဝ်ပရိဝေႇၼႆႉ ၶဝ်ဝႃႈတင်း 19 တူဝ်ၶႃႈ၊ ႁႂ်ႈမၼ်းသုတ်းတင်း 19 တူဝ်ၼႆၶႃႈၼေႃႈ။ မႃးတူၺ်းၶႅပ်းႁၢင်ႈၼႆႉၼႆ ၶႅပ်းႁၢင်ႈၵူၼ်းၵတ်းၼႆၶႃႈၼေႃႈ၊ ယူႇၼႂ်းမူၺ်ဝႆႉ ၵူၼ်းၵတ်းၼႆ ၼိုင်ႈသိုဝ်ႈသွၼ်ႉၼႆ ၵေႃႈတေႁဵတ်းဝႆႉၸိူင်ႉၼႆ။ ၵတ်းၼႆႉ ႁဵတ်းႁိုဝ် ႁဵတ်းႁိုဝ်တႅမ်ႈၼႆ ႁဵတ်းႁိုဝ်လူတ်းထူမ်မၼ်းၼႆ ၵ တ ၽႅတ်ႈ ၸမ်ႈၼႃႈ ၵတ်း ၼႆၶႃႈ။ ၵ တ ၽႅတ်ႈ ၸမ်ႈၼႃႈ ၵတ်း။ ပေႃးပဵၼ် ဝ ၵေႃႈ ဝ တ ၽႅတ်ႈ ၸမ်ႈၼႃႈ ဝတ်း ၼႆ။ ပေႃးပဵၼ် မ ၵေႃႈ မ တ ၽႅတ်ႈ ၸမ်ႈၼႃႈ မတ်း ၼႆ ၼႆၶႃႈၼေႃႈ။ ဢေႃႈၶႃႈ တွၼ်ႈၽိုၵ်းလူမၼ်း ႁဝ်းမႃးလူတူၺ်းၸွမ်းၵၼ်ၶႃႈ။ မ တ ၽႅတ်ႈ ၸမ်ႈတႂ်ႈ မတ်ႉ၊ ၽတ်းတူၺ်းသွင်တၢင်း င ၽႅတ်ႈ ၸမ်ႈၼႃႈ ၽိူင်း၊ မတ်ႉၽိူင်း ဢေ သႂ်ႇ သ သေ၊ မတ်ႉၽိူင်းသေ ဢေ သႂ်ႇ လ ယၵ်းၸမ်ႈ လႄႈ၊ မတ်ႉၽိူင်းသေလႄႈ။ ဝ ၵႆၶိုၼ်း ၸမ်ႈတႂ်ႈ ဝႆႉ၊ ဢ ႁွႆၵႆၶိုၼ်း ယၵ်း ဢွႆႇ၊ ဝႆႉဢွႆႇ တ တူၺ်းသွင် ဝ ၽႅတ်ႈ တူဝ်၊ ဝႆႉဢွႆႇတူဝ်၊ သ တ ၽႅတ်ႈ ၸမ်ႈၼႃႈ သတ်း၊ ဝႆႉဢွႆႇတူဝ်သတ်း၊ ဢေ သႂ်ႇ ပ သႂ်ႇ ဢ ၸမ်ႈၼႃႈ ပေႃး၊ ၵ တ ၽႅတ်ႈ ၸမ်ႈၼႃႈ ၵတ်း၊ ပေႃးၵတ်း၊ ဢ ဝ ၽႅတ်ႈ ဢဝ်၊ ပေႃးၵတ်းဢဝ်၊ သ တူၺ်းသွင်တၢင်း ဝ ၽႅတ်ႈ ယၵ်း သိူဝ်ႇ၊ ပေႃးၵတ်းဢဝ်သိူဝ်ႇ။ ယ တူၺ်းသွင် ယၵ်း ယူႇ၊ ဝ ၵႆၶိုၼ်း ၸမ်ႈတႂ်ႈ ဝႆႉ၊ ယူႇဝႆႉ၊ ၼ ၶၢင်ႈၵိင်း ၸမ်ႈၼႃႈ ၼႂ်း၊ ယူႇဝႆႉၼႂ်း၊ ဝ တ ၽႅတ်ႈ ၸမ်ႈတႂ်ႈ ဝတ်ႉ၊ ယူႇဝႆႉၼႂ်းဝတ်ႉ။ ပ တ ၽႅတ်ႈ ၸမ်ႈၼႃႈ ပတ်း၊ ၽ ဢေ တၢင်ႇ ဝ ၽႅတ်ႈ ၸမ်ႈ ၽဵဝ်ႈ၊ ပတ်းၽဵဝ်ႈ၊ လ ၼင်ႇၶၢတ်ႇၵႅၼ် လီ၊ ပတ်းၽဵဝ်ႈလီ၊ ယ ဝ ၽႅတ်ႈ ၸမ်ႈတႂ်ႈ ယဝ်ႉ၊ ပတ်းၽဵဝ်ႈလီယဝ်ႉ။ မတ်ႉၽိူင်းသေလႄႈ ဝႆႉဢွႆႇတူဝ်သတ်း၊ ပေႃးၵတ်းဢဝ်သိူဝ်ႇ ယူႇဝႆႉၼႂ်းဝတ်ႉ ပတ်းၽဵဝ်ႈလီယဝ်ႉ။ ဢေႃႈၶႃႈ တွၼ်ႈၽိုၵ်းလူမၼ်းၵေႃႈ မီးၶႃႈၼႆၶႃႈၼေႃႈ။ လူတူၺ်းႁႂ်ႈမၼ်းလႆႈသဵင်မၼ်းၶႃႈၼေႃႈ။ လူတူၺ်းႁႂ်ႈမေႃလူ လူတူၺ်းမွၵ်ႈသီႇႁႃႈၵမ်း ၸိူင်ႉၼႆၵေႃႈ မေႃမၼ်းငၢႆႈၼႃႇၶႃႈၼႃႇ။ ဢေႃႈၶႃႈ ပႂ်ႉဢွၼ်ၵၼ်သိုပ်ႇသွၼ်ထႅင်ႈ တွၼ်ႈ 67 ၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။